ၼၼ်ႉ ၸဝ်ႈရႁၢၼ်းၵေႃးတမ ဢၼ်ၸုမ်းႁဝ်းယၢမ်ႈပႂ်ႉလူလွမ်လုမ်းလႃးမၼ်းၸဝ်ႈမႃးပွၵ်ႈၼိုင်ႈၼၼ်ႉ။ ၸႂ်ႈတႄႉဢိူဝ်ႈ။ ယူႇယူႇၵေႃႈ ၵိုတ်းလိုဝ်ႈလွင်ႈၵျၢင်ႉၵမ် ႁဵတ်းၸိူင်ႉၼႆ။ ပေႃးမၼ်းမႃးထိုင် ႁဝ်းတေဢမ်ႇဝႆႈ ႁဝ်းတေဢမ်ႇလုၵ်ႉၶိုၼ်ႈႁပ်ႉတွၼ်ႈ သူႇတီႈၼင်ႈဝႆႉၵူၺ်း။ ပေႃးမၼ်းၶႂ်ႈၼင်ႈၵေႃႈ ပွႆႇႁႂ်ႈမၼ်းၼင်ႈ။ တူၺ်းလူး လွင်ႈၸူမ်းသိူဝ်း ဢၼ်လႆႈမႃးႁူပ်ႉထူပ်းၸဝ်ႈရႁၢၼ်းၵေႃးတမၼႆႉ ႁဵတ်းဢဝ်ႁဝ်းလိုမ်းလွင်ႈဢၼ်လႆႈလၢတ်ႈၵၼ်ဝႆႉဝႃႈ ႁဝ်းတေဢမ်ႇႁပ်ႉတွၼ်ႈ။ တေႃႇႁဝ်းၸဝ်ႈၵွၼ်းပိင်ႇၺႃႉၵေႃႈ ယင်းလိုမ်းၵွၼ်ႇလူးၼႆ။ ၸဝ်ႈရႁၢၼ်းၵေႃးတမ ႁဵတ်းသင်လႆႈမႃးထူပ်းႁဝ်းတီႈထိူၼ်ႇလူင်ၼႆႉလႆႈလႃႇ။ သူၸဝ်ႈယႃႇပေႁွင်ႉႁဝ်းၸိူင်ႉၼၼ်လႃႈ။ တေႃႈလဵဝ်ၼႆႉ ႁဝ်းလႆႈႁူႉႁၼ်တြႃးဢၼ်ၸႅတ်ႈၸၢင်ႇယဝ်ႉ။ ၸုမ်းသူ ဢွၼ်ၵၼ်ၶတ်းၸႂ်ထွမ်ႇဢဝ်တႃႉ။ ပေႃးၵျၢင်ႉၵမ်ၸွမ်းၼႆ ဢမ်ႇႁိုင်သင် သူတေလႆႈႁူႉႁၼ်တြႃးဢိူဝ်ႈ။ တေႃႈၸဝ်ႈႁဝ်းၵျၢင်ႉၵမ်တုၵ်ႉၶၸရိယႃႇမႃးပဵၼ်ၶၢဝ်းယၢမ်းတၢင်းႁိုင် ၸဝ်ႈယင်းဢမ်ႇထူပ်းႁၼ်ထမ်ႇမတြႃးလႆႈ။ မိူဝ်ႈၸဝ်ႈၵိုတ်းလိုဝ်ႈလွင်ႈၵျၢင်ႉၵမ် ထိုင်တီႈႁဝ်းပေႃးလႆႈပၢႆႈၽၢတ်ႇဢွၵ်ႇမႃး သမ်ႉတေႁဵတ်းႁိုဝ်ပဵၼ်ၽြႃးလႆႈလႃႇ။ မိူဝ်ႈၽွင်းပူၼ်ႉမႃးၼၼ်ႉ ႁဝ်းၸဝ်ႈယၢမ်ႈလၢတ်ႈၵႂၢမ်းၶေႃႈၼႆႉတေႃႇသူယူႇႁႃႉ။ ၸႂ်ႈတႄႉၼေႃႈ၊ ၸဝ်ႈႁဝ်းဢမ်ႇယၢမ်ႈလၢတ်ႈၸိူင်ႉၼႆသေပွၵ်ႈလူး။ ၽြႃးပဵၼ်ၸဝ်ႈလႆႈႁေႃးထမ်းတြႃး ထမ်ႇမၸၵ်ႉၵျႃႇ ဢၼ်ပဵၼ်တြႃးႁူဝ်ပိုင်းဢွၼ်တၢင်းသုတ်း။ လွင်ႈမဝ်းမိင်းသိူဝ်းလူၺ်ႈၸွမ်းၵႃႇမၵုင်ႇ လွင်ႈၶႃတူဝ်ၶႃၸႂ်ႁဵတ်းႁႂ်ႈတုၵ်ႉၶယၢပ်ႇၽိုတ်ႇ ပဵၼ်ၵၢၼ်ဢၼ်ရႁၢၼ်းၶဝ်ဢမ်ႇထုၵ်ႇလီႁဵတ်း၊ ဢမ်ႇၸႂ်ႈသဵၼ်ႈတၢင်းတႃႇတေႁၼ်တြႃးလႆႈ။ သဵၼ်ႈတၢင်းသၢႆၵၢင်ၼႆႉႁွင်ႉဝႃႈ မၵ်ႉၵၢင်ႇပႅတ်ႇပႃး ပဵၼ်သဵၼ်ႈတၢင်းတႃႇတေၽႅဝ်ၼိၵ်ႉပၢၼ်ႇ။ သၸ်ႉၸႃႇသီႇပႃးၼႆႉ ပဵၼ်တြႃးဢၼ်ၸႅတ်ႈၸၢင်ႇ မီးဝႆႉသီႇပိူင် မိူၼ်ၸိူင်ႉၼင်ႇ တုၵ်ႉၶ ပဵၼ်လွင်ႈတုၵ်ႉတူဝ် တုၵ်ႉၸႂ် ထုၵ်ႇလီလႆႈႁူႉဝႆႉ။ သမုတယ ပဵၼ်ငဝ်ႈႁၢၵ်ႈဢၼ်တေပဵၼ်မႃးလွင်ႈတၢင်းတုၵ်ႉၶ လူဝ်ႇလႆႈတႅပ်းပႅတ်ႈ။ ၼိရေႃးထသမ်ႉ ပဵၼ်တီႈတုၵ်ႉၶဝွတ်ႈဝၢႆးႁၢႆသုတ်းသဵင်ႈ ထုၵ်ႇလီႁူႉဝႆႉႁႂ်ႈၸႅင်ႈလႅင်း။ လႄႈမၵ်ႉၵသမ်ႉ ပဵၼ်သဵၼ်ႈတၢင်းဢၼ်တေႁဵတ်းႁႂ်ႈတုၵ်ႉၶသုတ်းသဵင်ႈ ထုၵ်ႇလီလႆႈၵျၢင်ႉၵမ်ၸွမ်း။ ဝၢႆးသေၽြႃးပဵၼ်ၸဝ်ႈႁဝ်း လႆႈႁေႃးထမ်းတြႃးထမ်ႇမၸၵ်ႉၵျႃႇသုတ်းၵႂႃႇယဝ်ႉၼၼ်ႉ ၸဝ်ႈၵွၼ်းပိင်ႇၺႃႉ လႆႈမၢၵ်ႇတႃႁၼ်ထမ်းသေ ႁူႉႁၼ်တြႃးပဵၼ်သေႃးတႃႇပၢၼ်ႇၵႂႃႇ ၵေႃႉဢွၼ်တၢင်းသုတ်း။ ၸဝ်ႈၵွၼ်းပိင်ႇၺႃႉဢိူၺ်း၊ ၸဝ်ႈၵွၼ်းပိင်ႇၺႃႉဢိူၺ်း၊ ၸဝ်ႈလႆႈႁူႉႁၼ်ယဝ်ႉၼေႃႈ။ ၶႃႈၽူႈၸဝ်ႈ ယွၼ်းႁဵတ်းပဵၼ်ရႁၢၼ်းၼႂ်းသႃႇသၼႃႇပုတ်ႉထ။ မႃးတႃႉ မႃးပဵၼ်ရႁၢၼ်းတႃႉ။ ထမ်းတြႃးၵေႃႈ ႁဝ်းႁေႃးဝႆႉလီငၢမ်းယဝ်ႉ။ ၵျၢင်ႉၵမ်ႁႂ်ႈဢွၵ်ႇမူၼ်ႉပူၼ်ႉလွတ်ႈလႆႈ ဝူတ်ႈတုၵ်ႉၶလူင်ၼၼ်ႉတႃႉ။ ဝၼ်းလိူၼ်ပႅတ်ႇမူၼ်း ၽြႃးပဵၼ်ၸဝ်ႈ လႆႈၶၢမ်ႇရႁၢၼ်းပၼ် ၸဝ်ႈဝပ်ႉပ ဝၼ်းလိူၼ်လွင်ႈၶမ်ႈ၊ ၸဝ်ႈၽတ်ႉတိယ လိူၼ်လွင်ႈသွင်ၶမ်ႈ၊ ၸဝ်ႈမႁႃႇၼၢမ်ႇ လိူၼ်လွင်ႈသၢမ်ၶမ်ႈ လႄႈ ၸဝ်ႈဢသၸ်ႉၸိ လိူၼ်လွင်ႈသီႇၶမ်ႈ။ ပေႃးထိုင်မႃးလိူၼ်ပႅတ်ႇလွင်ႈႁႃႈၶမ်ႈၼၼ်ႉ ၽြႃးပဵၼ်ၸဝ်ႈ လႆႈႁေႃးတြႃး ဢၼတ်ႉတလၵ်ႉၶၼသုတ်ႈ။ ၶၼ်ႇထႃႇ မိူၼ်ၸိူင်ႉၼင်ႇ ယုၵ်ႈ ပဵၼ်တူဝ်၊ ဝေႇတၼႃႇ လွင်ႈဢၼ်ႁူႉလႆႈ တၢင်းသိူဝ်း တၢင်းတုၵ်ႉၶ၊ သင်ႇၺႃႇ ပဵၼ်လွင်ႈမၵ်းမၢႆတွင်းၵိုမ်း၊ သင်ႇၶႃႇရ ပဵၼ်လွင်ႈဢၼ်ဝူၼ်ႉသၢင်ႈၶိုၼ်ႈမႃး၊ ဝိၺ်ႇၺႃႇၼ လွင်ႈႁူႉႁၼ်ၸွမ်းဢႃႇယုင်ႇ။ လွင်ႈၸိူဝ်းၼႆႉ ဢမ်ႇၸႂ်ႈႁဝ်း ဢမ်ႇၸႂ်ႈၶဝ်၊ ဢမ်ႇၸႂ်ႈႁင်းႁဝ်း ဢမ်ႇၸႂ်ႈႁင်းၶဝ်၊ ဢမ်ႇၸႂ်ႈတူဝ်ႁဝ်း ဢမ်ႇၸႂ်ႈတူဝ်ၶဝ်။ လွင်ႈၸိူဝ်းၼႆႉ ဢမ်ႇမၼ်ႈၵိုမ်း။ ပေႃးမီးလွင်ႈၵိူတ်ႇၵေႃႈ မီးလွင်ႈတၢႆ၊ ပေႃးမီးလွင်ႈပဵၼ်ၵေႃႈ တေမီးလွင်ႈလူႉ ပဵၼ်လွင်ႈထမ်ႇမတႃႇ။ ဝၢႆးသေလႆႈထွမ်ႇငိၼ်းတြႃးထမ်ႇမၸၵ်ႉၵျႃႇသုတ်းၵႂႃႇယဝ်ႉၼၼ်ႉ ၸိူဝ်းပဵၼ်ရႁၢၼ်းပၼ်ႇၸဝၵ်ႉၵီႇတင်းႁႃႈၸဝ်ႈၵေႃႈ လႆႈႁူႉႁၼ်တြႃးသေ ပဵၼ်ရႁၢၼ်းတႃႇၵႂႃႇ။